မႂ်ႇသုင်ၶႃႈၼေႃႈ။ ယူႇဝၢၼ်ႈယူႇႁိူၼ်းၵေႃႈ ၶၼ်ၼႃႇၶႃႈၼေႃႈ။ ၶႃႈမိူဝ်ႈၼႆႉၵေႃႈ မႃးထူပ်းၵၼ်ၼႂ်းၶျွင်ႈၶႃႈ ယွတ်ႈၶမ်းႁႅမ်ၶႃႈၼေႃႈ။ မိူဝ်ႈၼႆႉၶႃႈမီးဝႅပ်ႉလီလီ မႃးပၼ်လဵၼ်ႈၶႃႈၼေႃႈ။ ဝႅပ်ႉဢၼ်ၼႆႉၵေႃႈ ပဵၼ်ဝႅပ်ႉၼိဝ်းၶလီးယႃး။ သင်ဝႃႈၽူႈလႂ်ၽႂ်ၶႂ်ႈလဵၼ်ႈၼႆၵေႃႈ ၶႃႈတေၽၢၵ်ႇလိင်ႉမၼ်းဝႆႉတႂ်ႈၶလိပ်ႉဝီႇတီႇဢူဝ်းၼႆႉၼႆၶႃႈၼေႃႈ။ လဵၼ်ႈၵၼ်လႆႈတင်းၶွမ်း လႆႈတင်းၾူၼ်း လႆႈၼင်ႇၵၼ်ၼႆၶႃႈၼေႃႈ။ ဢွၼ်ၵၼ်ၸၢမ်းတူၺ်းၶႃႈ။ ၼႆၶႃႈၼေႃႈ။ ႁဝ်းတေမႃးၸၢမ်းတူၺ်း သင်ဝႃႈ မိူင်းႁူမ်ႈတုမ် လႄႈ မိူင်းတႆးႁဝ်း ထုၵ်ႇဢမေႇရိၵၢၼ်ႇၶဝ် ထုၵ်ႇၵူဝ်းရီးယႃးၶဝ် ပွႆႇမၢၵ်ႇတႅၵ်ႇၼိဝ်းၶလီးယႃး ဢၼ်ဝႃႈမႃးသႂ်ႇၼႂ်းမိူင်းႁဝ်း ၵူၼ်းတေတၢႆၵႃႈႁိုဝ်ၵႃႈႁိုဝ်ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းတေမႃးလိူၵ်ႈပွႆႇတူၺ်း ၼႂ်းမိူင်းတႆးၵွၼ်ႇၵေႃႈ ဝႃႈၵၼ်ၼႃႇဝႃႈ။ ႁဝ်းတေၸၢမ်းတူၺ်းတီႈလႃႈသဵဝ်ႈၵွၼ်ႇၼႃႇၶႃႈၼႃႇ။ ၸၢမ်းဢဝ်တီႈလႂ်ၵွၼ်ႇၶႃႈၼေႃႈ။ လႃႈသဵဝ်ႈ ၵူၼ်းဢမ်ႇပေႃးၼမ်တၢၼ်ႇ ဢမ်ႇၼမ်ၵေႃႈ ဢမ်ႇဝႃႈၶႃႈၼႃႇ။ မၼ်းၼမ်တၢၼ်ႇ ယၢင်ႇၵုင်ႇ မၼ်းတလေး မၼ်းၸၢင်ႈတွင်ႇၵျီးၼႃႇၶႃႈၼေႃႈ။ ႁဝ်းၵေႃႈလႆႈပွႆႇတူၺ်းလႃႈသဵဝ်ႈၵွၼ်ႇ ၵူၼ်းတေတၢႆၶႃႈၼေႃႈ။ ၼႆႉၶႃႈ မၼ်းလိူမ်ႈၸုတ်ႇမၼ်း ပႆႇတူၵ်းၼႂ်းၵၢင်ဝဵင်းတႄႉတႄႉၵွၼ်ႇၶႃႈၼႃႇ။ သင်တူၵ်းၼႂ်းၵၢင်ဝဵင်းမၼ်း ၵူၼ်းတေတၢႆပဵၼ်ႁိုဝ်ဝႆႉၶႃႈၼေႃႈ။ ၼႆႉၶႃႈၼႃႇ မၼ်းတေဢွၵ်ႇမႃးၽိူမ်ႉပဵၼ်သီ ပဵၼ်သီ။ ဢၼ်ၼႆႉ မၼ်းတေတႅၵ်ႇ မီးလၢႆလၢႆးၶႃႈၼႃႇ။ တႅၵ်ႇသွင်လၢႆးၶႃႈ။ တႅၵ်ႇလၢႆးၼိုင်ႈ တေတႅၵ်ႇၵွၼ်ႇတေထိုင်လိၼ်၊ ထႅင်ႈလၢႆးၼိုင်ႈ ႁၢမ်ႈတႅၵ်ႇ မိူဝ်ႈထိုင်ပိုၼ်ႉလိၼ်ၼႃႇ ၼႆၶႃႈၼေႃႈ။ ၼႆႉၶႃႈၼႃႇ တႅၵ်ႇ ပွင်တႅၵ်ႇ မိူဝ်ႈပႆႇထိုင်လိၼ်ၼႆႉ ၵူၼ်းတၢႆမီးယူႇ 67,000 ၶႃႈၼေႃႈ။ ဢၼ်တေတၢႆမႃးဝၢႆးလင် ဢၼ်ၸပ်းတၢင်းပဵၼ်ၼႆႉၵေႃႈ တၢႆၸွမ်းလင်ၼၼ်ႉ မီးယူႇ 30,000 ပၢႆၼႆၶႃႈၼေႃႈ။ ၼႂ်းမၢၵ်ႇတႅၵ်ႇမၼ်းၵေႃႈ လိူၵ်ႈလႆႈၶႃႈၼေႃႈ၊ လိူၵ်ႈလႆႈၵွၼ်ႇ ၼႂ်းပုတ်ႉတႅၵ်ႇ ၵွၼ်ႇတေထိုင်ပိုၼ်ႉလိၼ်ၶႃႈၼေႃႈ။ ဢၼ်မိူဝ်ႈၵႆႈပဵၼ် မၼ်းတႅၵ်ႇမိူဝ်ႈထိုင်ပိုၼ်ႉလိၼ်ၶႃႈၼေႃႈ၊ ၶႃႈလၢတ်ႈၽိတ်းဢႃႈ။ ယဝ်ႉၵေႃႈ လိူၵ်ႈလႆႈထႅင်ႈတင်းမၢၵ်ႇတႅၵ်ႇ၊ မၢၵ်ႇတႅၵ်ႇၼႆႉ ဢၼ်ပဵၼ်ဢမေႇရိၵၢၼ်ႇပွႆႇသႂ်ႇ ၵျႃႇပၢၼ်ႇ မိူဝ်ႈပၢင်သိုၵ်း ပွၵ်ႈၵမ်းသွင်ၼၼ်ႉၶႃႈၼေႃႈ၊ ပွႆႇသႂ်ႇၼႂ်းမိူင်းၵျႃႇပၢၼ်ႇၼၼ်ႉၶႃႈၼေႃႈ။ ၼၼ်ႉၵေႃႈ လိူၵ်ႈလႆႈသွင်ဢၼ်မိူၼ်ၵၼ်ၶႃႈ၊ မၢၵ်ႇၼိဝ်းၶလီးယႃး ဢၼ်လုၵ်ႉတဵၵ်းၵႆပိူၼ်ႈၶႃႈၼေႃႈ၊ ဢၼ်ယၢမ်ႈၸႂ်ႉမႃးၼၼ်ႉ ၼႂ်းပွၵ်ႈၼိုင်ႈၼၼ်ႉၼႆၶႃႈၼေႃႈ။ ၵူၼ်းတၢႆမၼ်းၵေႃႈ တေမီးယူႇၵႃႈၼႆႉၶႃႈၼေႃႈ။ ၶႃႈၼေႃႈ ၸွမ်းတၢမ်း မၢႆၶၼၢၼ်းၼႆႉ ဢွၵ်ႇလၢတ်ႈၼႄၼႆႉၶႃႈၼႃႇ။ ၼႆႉၶႃႈ မၼ်းတေမီးမၢၵ်ႇတႅၵ်ႇ ၵူဝ်းရီးယႃးၶဝ် တင်းဢမေႇရိၵၢၼ်ႇၶဝ်ၼႆႉ မၼ်းတေမီးလၢႆလၢႆဢၼ်ၶႃႈၼေႃႈ။ ၼႆႉ ဢဝ်တူၺ်းမၢၵ်ႇတႅၵ်ႇၵူဝ်းရီးယႃးၼႆႉၵွၼ်ႇ။ မၢၵ်ႇတႅၵ်ႇၵူဝ်းရီးယႃးၼႆႉၸိုင် တေမီးယူႇ 60,000 ပၢႆၼႆၶႃႈၼေႃႈ။ ဢၼ်တေတၢႆၸွမ်းလင် မီးယူႇ 40,000 ပၢႆၼႆၵေႃႈ လႆႈဝႃႈပဵၼ်သႅၼ်သႅၼ်ပၢႆၶႃႈၼႃႇ။ ၼႆႉပဵၼ် မၢၵ်ႇတႅၵ်ႇဢမေႇရိၵၢၼ်ႇ ဢၼ်ယႂ်ႇသေပိူၼ်ႈ တီႈဢမေႇရိၵၢၼ်ႇမီးယူႇယၢမ်းလဵဝ်ၼၼ်ႉၶႃႈၼေႃႈ။ တဵမ်တီႈလႆႈၵေႃႈ ဢမ်ႇႁူႉဝႃႈ ၶႃႈၵေႃႈလႆႈႁပ်ႉၶေႃႈမုၼ်းမႃးဝႃႈၼၼ်ၼႆ။ ၼႆႉ 70,000 ပၢႆၶႃႈၼေႃႈ။ ဢူဝ်းႁူဝ်း လႆႈဝႃႈတၢႆၼမ်တႄႉတႄႉၶႃႈ။ မိူင်းတႆးၼႆႉ သၢမ်လုၵ်ႈၵေႃႈ ၸူပ်းယဝ်ႉမူတ်းယဝ်ႉၶႃႈၼႃႇ။ မၢၵ်ႇတႅၵ်ႇလုၵ်ႈၼႆႉ ဢၼ်ယႂ်ႇသေပိူၼ်ႈ ဢၼ်ၵူၼ်းႁဝ်းယၢမ်ႈႁဵတ်းသၢင်ႈမႃးၼႆၶႃႈၼေႃႈ။ တႄႇဝႃႈၼႆႉ ၶဝ်ဢမ်ႇပွႆႇသႂ်ႇၵူၼ်းၶႃႈၼေႃႈ။ ယၢမ်ႈၸႂ်ႉ ယၢမ်ႈႁဵတ်းတႃႇၸၢမ်းၼႂ်းပၢင်ႇလၢႆႇၶႃႈၼေႃႈ။ ဢၼ်လုၵ်ႈၵမ်းလိုၼ်းသုတ်းၼၼ်ႉၼႆႉ ယႂ်ႇၵေႃႈယႂ်ႇပိူၼ်ႈၶႃႈၼႃႇ။ ဢူဝ်းႁူဝ်း တၢႆၵမ်းလဵဝ်ၼႆႉ ပဵၼ်သႅၼ်ပၢႆၶႃႈၼႃႇ။ တၢႆၸွမ်းလင်ၼႆႉ မွၵ်ႈၽၢႆႇၼႂ်း 7 ဝၼ်း ႁိုဝ် ၵႃႈႁိုဝ်ႁူႉၼႆႉ ဢမ်ႇထိုင်လိူၼ်ၶႃႈၼေႃႈ။ ၶဝ်ၼႆႉ တေတၢႆမႃးၸွမ်းလင်ၶႃႈၼေႃႈ။ ပဵၼ် 200,000 ပၢႆၼႆၶႃႈ။ ဢူဝ်းႁူဝ်း လႆႈဝႃႈ ၼႃႈၵူဝ်တႄႉတႄႉၶႃႈ လီၵူဝ်တႄႉဝႃႈ မၢၵ်ႇတႅၵ်ႇၸိူဝ်းၼႆႉ မၼ်းတေတႅၵ်ႇထိုင် ၼမ်ႉတူႈ ၼမ်ႉသၼ်ႇ သီႇပေႃႉ မိူင်းယႂ်ႇ ထိုင်ၵူတ်ႉၶၢႆပုၼ်ႉၶႃႈၼေႃႈ။ ဢူဝ်းႁူဝ်း လႆႈဝႃႈ တႅၵ်ႇၵႂၢင်ႈယႂ်ႇထိုင်ၵႆတႄႉၶႃႈၼေႃႈ။ ယႃႇႁႂ်ႈလႆႈမႃးတူၵ်းဢၢႆႈၼႂ်းမိူင်းမၢၼ်ႈ မိူင်းတႆးႁဝ်းၶႃႈၶႃႈ မၢၵ်ႇၸိူင်ႉၼႆ။ တႄႇဝႃႈ ၶဝ်ၵေႃႈ လႃႈလီႈပွႆႇၵၼ်ၶႃႈၼေႃႈ။ သင်ဝႃႈ ဢမ်ႇလႆႈၽိတ်းမေႃးၵၼ် ႁၢဝ်ႈႁၢဝ်ႈႁႅင်းႁႅင်း ပဵၼ်ပၢင်သိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ဝၢင်းလႆႈၵေႃႈ ဢမ်ႇဝႃႈလႆႈဢေႃႈၶႃႈၼႃႇ။ ၼႆႉၶႃႈ သီမၼ်းၵေႃႈ လႆႈလၢတ်ႈၼႄ သီဢၼ်ၼႆႉ ပဵၼ်ဢၼ်ၼႆႉ ဢၼ်ၼႆႉၼႆၶႃႈ ၵေႃႈဢမ်ႇပေႃးၶႅၼ်ႇလိၵ်ႈဢင်းၵိတ်ႉလႄႈ ပီႈၼွင်ႉၶဝ် ၽႂ်မေႃၵေႃႈ တူၺ်းတူၺ်း ဢၢၼ်ႇဢင်းၵိတ်ႉၶႃႈၼႃႇ။ ၶႃႈလႄႈ ဢမ်ႇပေႃးမေႃၶႃႈ ၵေႃႈမီးၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၼႆႉတႄႉ ၶႃႈလႆႈမီးဝႅပ်ႉလီလီမႃးၽၢၵ်ႇၶႃႈၼႃႇ။ ထႅင်ႈလၢႆလၢႆဝၼ်း ပႂ်ႉတူၺ်းၵၼ်ၶႃႈ။ ယႃႇလိုမ်းတိတ်းတၢမ်းၶႃႈၼေႃႈ။ မႂ်ႇသုင်ၶႃႈ။